မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၸုမ်းႁူမ်ႈတုမ်ယၢင်းၽိူၵ်ႇ KNU ဢွၵ်ႇလိၵ်ႈပိုၼ်ၽၢဝ်ႇဝႆႉဝႃႈ ၼႂ်းၶၢဝ်းတၢင်း 15 ဝၼ်း လႆႈပဵၼ်ပၢင်တိုၵ်းၵၼ်တင်းၶွင်ႇသီႇသိုၵ်းမၢၼ်ႈ 181 ပွၵ်ႈလႄႈ ၾၢႆႇသိုၵ်းမၢၼ်ႈလႆႈလူႉတၢႆ 159 ၵေႃႉၼႆၶႃႈ။ ၸုမ်းႁူမ်ႈတုမ်ယၢင်းၽိူၵ်ႇ KNU လႆႈပိုၼ်ၽၢဝ်ႇဝႆႉဝႃႈ ၼႂ်းပိုၼ်ႉတီႈႁူမ်ႈတုမ်ယၢင်းၽိူၵ်ႇ KNU ၼႆႉ တႄႇဝၼ်းထီႉ 1 ထိုင်ဝၼ်းထီႉ 5 လိူၼ်ၸၼ်ႇဝႃႇရီႇ ပီ 2022 ၼႆႉမႃး သိုၵ်းၶွင်ႇသီႇမၢၼ်ႈလႄႈ တပ်ႉသိုၵ်းယၢင်း KNLA တပ်ႉသိုၵ်းၵႅတ်ႇၵၢင်ႈၸိူဝ်ႉၸၢတ်ႈယၢင်းၽိူၵ်ႇ KNDO လႆႈပဵၼ်ပၢင်တိုၵ်းၵၼ် 181 ၵမ်းလႄႈ ၾၢႆႇသိုၵ်းမၢၼ်ႈလႆႈလူႉတၢႆ 159 ၵေႃႉ မၢတ်ႇၸဵပ်း 102 ၵေႃႉ။ လိူဝ်ၼၼ်ႉ ၾၢႆႇတပ်ႉသိုၵ်းယၢင်း KNLA တပ်ႉသိုၵ်းၵႅတ်ႇၵၢင်ႈၸိူဝ်ႉၸၢတ်ႈယၢင်းၽိူၵ်ႇ KNDO ၵေႃႈ လႆႈလူႉတၢႆ 13 ၵေႃႉလႄႈ လႆႈမၢတ်ႇၸဵပ်း 18 ၵေႃႉၼႆၶႃႈ။ ၽွင်းမိူဝ်ႈပဵၼ်ပၢင်တိုၵ်းၵၼ်ၵေႃႈ ၾၢႆႇသိုၵ်းမၢၼ်ႈၶဝ် လႆႈဢဝ်မၢၵ်ႇ 200 ပၢႆ ပွႆႇၶဝ်ႈၼႂ်းႁိူၼ်းၵူၼ်းဝၢၼ်ႈၵူၼ်းမိူင်းလႄႈ လႆႈဢဝ်ႁိူဝ်းမိၼ်သေ ပွႆႇမၢၵ်ႇပႃးၸဵတ်းၵမ်း။ ယွၼ်ႉပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းလႄႈ ၵူၼ်းမိူင်းလႆႈလူႉတၢႆၸဵတ်းၵေႃႉ မၢတ်ႇၸဵပ်း 19 ၵေႃႉ လႆႈပၢႆႈၽေးသိုၵ်းသိူဝ် 50,000 ပၢႆၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈသေ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵိၼ်ဝၢၼ် ၵႆယၢၼ်ၽေးၶဵၼ်ၵူႈလွင်ႈသေၵမ်း မႂ်ႇသုင်ၶႃႈ။